မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 9 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ႁဝ်းၶႃႈမႃးႁပ်ႉထွမ်ႇတူၺ်း လွင်ႈတၢင်းလၢႆးႁူဝ်ယွႆႈ ယၢမ်းၽွၼ်းတုမ်ႉယွၼ်ႈ ၽႅၼ်ႇလိၼ်ဝႆ တီႈမိူင်းၾီႇလိပ်ႉပိၼ်း။ ၶၢဝ်ႇထႅင်ႈႁူဝ်ၼိုင်ႈ မီးၼၢင်းယိင်းၵေႃႉၼိုင်ႈ ၵႂႃႇႁဵတ်းၵၢၼ်တီႈသႅင်ႇလၢၼ်ႉ ဝၼ်းဢွၼ်တၢင်းသုတ်းၼႆႉၵေႃႈ ထုၵ်ႇၺႃးႁူဝ်ၼႃႈၼၼ်ႉ လူလၢႆၵၼ်ႉၸၼ်ၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ ႁဝ်းၶႃႈမႃးတူၺ်းႁူဝ်ႁုပ်ႈ ပိူင်ပဵၼ်ၽႅၼ်ႇလိၼ်ဝႆ ႁၢဝ်ႈႁႅင်းၶႃႈၼေႃႈ၊ တၢင်းႁႅင်းမၼ်းၼႆႉ 7.8 တီႈႁိမ်းႁွမ်းၵုၼ် မိၼ်ႇတႃႇၼၢဝ်ႇ တၢင်းပွတ်းတွၼ်ႈတႂ်ႈၶွင်မိူင်းၾီႇလိပ်ႉပိၼ်းၶႃႈ။ ဢၼ်ၼႆႉၵေႃႈ ၵိူတ်ႇၶိုၼ်ႈပဵၼ်ၵႂႃႇ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 6 ပီ 2026 တီႈပူၼ်ႉမႃးၼႆဢေႃႈ။ ႁဝ်းမႃးထွမ်ႇတူၺ်း လွင်ႈတၢင်းလၢႆးႁူဝ်ယွႆႈယၢမ်းမၼ်းၶႃႈၼႃႈ။ တွၼ်ႈထီႉၼိုင်ႈၶႃႈ လႆႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆ မိူဝ်ႈၶၢဝ်းယၢမ်း 7 မူင်းပၢႆ 37 မိၼိတ်ႉ ၸွမ်းၼင်ႇၶၢဝ်းယၢမ်းၼႂ်းပိုၼ်ႉတီႈမိူင်းၾီႇလိပ်ႉပိၼ်း။ သုၼ်ၵၢင်ၽႅၼ်ႇလိၼ်ဝႆၼႆႉ ယူႇလိုၵ်ႉလူင်းၵႂႃႇတႂ်ႈပၢင်ႇလၢႆႇ မွၵ်ႈ 33 ၵီႇလူဝ်ႇမႅတ်ႉၶႃႈ။ လွင်ႈတၢင်းမၼ်းၼႆႉတႄႉၵေႃႈၼႆ ယူႇတီႈႁွင်ႈၵၢၼ်လူင်ၾၢႆႇလွႆၾႆးလႄႈၽႅၼ်ႇလိၼ်ဝႆ ၾီႇလိပ်ႉပိၼ်း PHIVOLCS ၶႃႈ လႆႈပိုၼ်ၽၢဝ်ႇဝႃႈ မၼ်းပဵၼ်ယွၼ်ႉၵွပ်ႈပိူဝ်ႈဝႃႈ လွင်ႈတူင်ႉတူဝ်ၶွင်ၽႅၼ်ႇပိူၵ်ႇလူၵ်ႈၼႆဢေႃႈ။ Aftershock ၶႃႈ လႆႈႁူႉဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် aftershock ၶႃႈၼေႃႈ၊ ဢမ်ႇၼၼ်ၵေႃႈ ၽႅၼ်ႇလိၼ်ဝႆၸွမ်းတၢင်းလင်ထႅင်ႈ တၢင်းၼမ်မၼ်းၼႆႉ 130 ၵမ်းၶႃႈၼေႃႈ။ ပွၵ်ႈၵမ်းတီႈဢၼ်ႁႅင်းတီႈသုတ်းၼႆႉတႄႉၵေႃႈ ပဵၼ် 6.5 ၶႃႈ။ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၶဝ်ၼႆႉၵေႃႈ ယင်းတိုၵ်ႉယူႇလူၺ်ႈလွင်ႈတၢင်းၵူဝ်ၵူဝ်ႁႄႁႄ ပေႃးယဝ်ႉၵေႃႈ ဢမ်ႇႁတ်းပွၵ်ႈၶဝ်ႈယူႇတီႈႁိူၼ်းတိုၵ်းဝႃႈသင်ဝႃႈ ၸိူဝ်းၼႆႉႁဵတ်းၼႆဢေႃႈ။ မႃးထႅင်ႈတွၼ်ႈထီႉသွင်ၶႃႈ လွင်ႈလူႉလွင်ႈသုမ်းၶႃႈၼေႃႈ။ လႆႈႁူႉဝႃႈ တေႃႇထိုင်မိူဝ်ႈၶမ်ႈဝႃးၵၢင်ၶိုၼ်းလိုၵ်ႉၼႆႉ မီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉ တီႈဢေႇမၼ်းၼႆႉ 35 ၵေႃႉၶႃႈ။ လွင်ႈတၢင်းတီႈဢၼ်ႁဵတ်းႁႂ်ႈၵူၼ်းလူႉသဵင်ႈသၢႆၸႂ်ၵႂႃႇၼႆႉတႄႉၵေႃႈၼႆ တီႈၼႂ်းၸႄႈတွၼ်ႈ သႃႇရင်ႇၵႃႇရီႇၼႆႉၶႃႈ မၼ်းလႆႈၵိူတ်ႇၶိုၼ်ႈပိူင်ပဵၼ် လိၼ်ၵူၼ်ႇပင်းၶႃႈ။ မၼ်းၵူၼ်ႇပင်းႁႅင်းၼႃႇၶႃႈၼေႃႈ။ မၼ်းပဵၼ်လိၼ်ၵူၼ်ႇပင်းၼႂ်းပိုၼ်ႉတီႈလွႆ တီႈဝဵင်းၵရၼ်ႇၼႆၼၼ်ႉၶႃႈၼႃႇ တဵင်ႈသႂ်ႇႁိူၼ်းယေးၵူၼ်းဝၢၼ်ႈၵူၼ်းမိူင်းၶႃႈ။ တီႈၼၼ်ႈၵူၺ်းၼႆႉ မီးၵူၼ်းဝၢၼ်ႈၼႆႉ လူႉသဵင်ႈသၢႆၸႂ်ၵႂႃႇၵမ်းလဵဝ် 13 ၵေႃႉၶႃႈ။ တွၼ်ႈတႃႇၵူၼ်းလူႉသဵင်ႈသၢႆၸႂ်ထႅင်ႈ တၢင်ႇတီႈတၢင်ႇတၢင်းတႄႉၵေႃႈ ပဵၼ်တီႈဢိတ်းတီႈဢွတ်း ၼႂ်းဝဵင်းႁိမ်းႁွမ်းၸိူဝ်းၼၼ်ႉၶႃႈဢေႃႈ။ ဢမ်ႇဝႃႈတေပဵၼ်တီႈဝဵင်း ၸႄႇၼိူဝ်ႇရၼ်ႇသၢၼ်ႇတူတ်ႉ လႄႈ ၸႄႈတွၼ်ႈႁိမ်းႁွမ်းၶႃႈ။ ၵမ်ႈပႃႈၼမ်တႄႉၵေႃႈ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ ၶူင်းသၢင်ႈႁိူၼ်းတိုၵ်းဝႃႈ ႁိူၼ်းဝႃႈသင်ဝႃႈ ၸိူဝ်းၼႆႉၶႃႈ မၼ်းၵူၼ်ႇပင်းႁၵ်းလူင်းမႃး တဵင်ႈသႂ်ႇၸိူဝ်းၶဝ်ၼႆဢေႃႈ။ ၵူၼ်းဢၼ်လႆႈႁပ်ႉလွင်ႈတၢင်းၸဵပ်းၼႆႉတႄႉၵေႃႈ မီး 200 ပၢႆၼႆၶႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်း ၶူင်းသၢင်ႈပိုၼ်ႉထၢၼ်ၶႃႈၼေႃႈ။ ၼႂ်းဝၼ်းမိူဝ်ႈဝႃးၼႆႉၶႃႈ ပဵၼ်ဝၼ်းတီႈဢၼ် ၼႂ်းပိုၼ်ႉတီႈၼႆႉ ပိူၼ်ႈပိုတ်ႇႁူင်းႁဵၼ်းမႂ်ႇ ၶွင်ႁူင်းႁဵၼ်းလူင်ပွင်ၸိုင်ႈ ၼႂ်းၾီႇလိပ်ႉပိၼ်း ၸိူင်ႉၼႆၵေႃႈ မီးလုၵ်ႈဢွၼ်ႇႁဵၼ်းၶဝ်ၼႆႉ ၵႂႃႇႁဵၼ်းဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈၼႃႇ။ လႆႈၵိူတ်ႇၶိုၼ်ႈပိူင်ပဵၼ် ဢၼ်ပဵၼ်ႁိူၼ်းတိုၵ်းႁူင်းႁဵၼ်း ၼႂ်းၸႄႈတွၼ်ႈ တႃႇဝၢဝ်းတဵၼ်းသုၼ်းၼႆႉၶႃႈၼႃႇ ၵူၼ်ႇပင်းလူင်းမႃးၵမ်ႈၽွင်ႈၶႃႈ။ မိူဝ်ႈၽွင်းတီႈလုၵ်ႈႁဵၼ်းၶဝ်တင်းၼမ်တင်းလၢႆ ဢွၼ်ၵၼ်တိုၵ်ႉၶဝ်ႈထႅဝ် ပိူဝ်ႈတႃႇတေပႂ်ႉတၵ်ႉယမ် တုင်းၸိူဝ်ႉၸၢတ်ႈၽွင်းၵၢင်ၼႂ်ၶႃႈ။ ၵေႃႈႁဵတ်းႁႂ်ႈလုၵ်ႈဢွၼ်ႇႁဵၼ်းၶဝ်ၼႆႉ ဢၢၼ်ႇႁူဝ်ပၢၵ်ႇမၼ်းၶႃႈၼႃႇ ဢွၼ်ၵၼ်လႅၼ်ႈပၢႆႈဢဝ်တူဝ်လွတ်ႈ ႁင်းၽႂ်ႁင်းမၼ်း ႁဵတ်းၸိူင်ႉၼႆ မၢင်ၸိူဝ်းၵေႃႈလႆႈႁပ်ႉလွင်ႈတၢင်းၸဵပ်း ႁဵတ်းၸိူင်ႉၼႆဢေႃႈ ၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း မိူၼ်ၼင်ႇဝႃႈ ၶူဝ်ဝႃႈ သင်ဝႃႈၸိူင်ႉၼႆလူးၼႆ တီႈၼႂ်းဝဵင်း ၸႄႇၼိူဝ်ႇရၼ်ႇသၢၼ်ႇတူတ်ႉၼႆႉၼႃႇ ပေႃးၶႃႈဢွၵ်ႇသဵင်ၸိုဝ်ႈဝဵင်းၶဝ်ၽိတ်းၼႆ ၶႂၢင်းပၼ်ဢိတ်းၼိုင်ႈၼႆၶႃႈ။ ၼႆႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈ ႁၢဝ်ႈႁႅင်းတီႈသုတ်းၶႃႈ။ ႁူပ်ႉထူပ်းႁၼ်ဝႃႈ မီးႁိူၼ်းတိုၵ်းဢၼ်လဵၵ်ႉၸိူင်ႉၼႆၶႃႈၼႃႇ ၵူၼ်ႇပင်းလူင်းမႃးၶႃႈ။ ၶူဝ်ၶၢမ်ႈလၢႆသဵၼ်ႈလၢႆသၢႆၼႆႉၵေႃႈ မီးႁွႆးၸတ်ႉတႅၵ်ႇ မၢင်တီႈၼႆႉ ၸတ်ႉတႅၵ်ႇယႂ်ႇၼႃႇ ထိုင်တီႈပေႃးလီၵူဝ်ၼႆဢေႃႈ။ လႄႈ လႆႈႁူႉဝႃႈ မီးၾႆးမႆႈၶႃႈ၊ ၾႆးၾႃႉၵေႃႈ လပ်းမွတ်ႇၵႂၢင်ႈၵႂၢင်ႈၶႂၢင်ၶႂၢင် ၼႂ်းလၢႆဝၢၼ်ႈလၢႆပိုၼ်ႉတီႈ ၸိူင်ႉၼႆဢေႃႈ။ မိူၼ်ၸိူင်ႉၼင်ႇတီႈၵႂၢင်းႁိူဝ်းမိၼ် ၸႄႇၼိူဝ်ႇရၼ်ႇသၢၼ်ႇတူတ်ႉၼၼ်ႉၵေႃႈ လႆႈပိုၼ်ၽၢဝ်ႇပိၵ်ႉၸူဝ်ႈၶၢဝ်းဢေႃႈ ပိူဝ်ႈတႃႇၵူတ်ႇထတ်းတူၺ်း ရၼ်းဝေးမၼ်း ၸွင်ႇလွတ်ႈၽေးႁႃႉသင်ႁႃႉ ၸိူင်ႉၼႆ။ ပေႃးယဝ်ႉၵေႃႈ မီးလႄႈႁိူဝ်းမိၼ် ၼႂ်းမိူင်းၼႆႉၶႃႈၼႃႇ ထုၵ်ႇၺႃးယုၵ်ႉလိူၵ်ႈၵႂႃႇၼႆႉ 17 လႄႈၼႆႉၶႃႈ။ မိူၼ်ၸိူင်ႉဝႃႈ ႁိူဝ်းမိၼ်ၼႆႉ မၼ်းတေမိၼ်ၼိုင်ႈၵမ်းၼိုင်ႈၵမ်းၼႆၼေႃႈ 17 လႄႈ 17 ၵမ်းၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ ယူႇတီႈၸွမ်ၸိုင်ႈၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇၶႃႈၼေႃႈဝႃႈ လူင်ပွင်ၸိုင်ႈၼႆႉ လႆႈသူင်ႇတပ်ႉသိုၵ်းလႄႈ ၾၢႆႇၸွႆႈထႅမ်ၽေးၼႆႉ လူင်းပိုၼ်ႉတီႈ တီႈၵုၼ်မိၼ်းတႃႇၼဝ်ႇယဝ်ႉ။ ပေႃးယဝ်ႉၵေႃႈ ယိုၼ်ယၼ်ဝႃႈ တေၸွႆႈထႅမ်ၵူၼ်းဢၼ်ၺႃးၽေးၼႆႉ ၼင်ႇတႄႉတႄႉဝႃႈဝႃႈ ၼင်ႇၵႃႈပွင်ပဵၼ်လႆႈ ၸွမ်းၼင်ႇဢဵၼ်ႁႅင်းမီး တေၸွႆႈတဵမ်တီႈၼႆၶႃႈ။ သင်ဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၼႆၵေႃႈ ႁဝ်းၶႃႈၵေႃႈ သိုပ်ႇပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ။ ပေႃးမီးလွင်ႈၶိုပ်ႈၼႃႈၸိူင်ႉႁိုဝ် တေမႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈ ၵႂႃႇထႅင်ႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ ႁဝ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ AFP Reuters AP လႄႈ The Guardian တၢင်ႇဝႆႉၼႆၶႃႈ။ ၽေးသၽႃႇဝၼႆႉၶႃႈၼေႃႈ ပီႈၼွင်ႉႁဝ်းၶဝ် ပေႃးဝႃႈၶႂ်ႈပဵၼ်မႃးၵေႃႈ ၵမ်းၼိုင်ႈၵူၺ်းၼႆၶႃႈၼေႃႈ။ လီၵူဝ်လီၵၢၵ်ႇတႄႉၼႆၶႃႈၼႃႇ။ လွင်ႈတၢင်းမၼ်းၼႆႉ မၼ်းပဵၼ်မိူဝ်ႈၽွင်းၵၢင်ၼႂ်ၶွင်မိူင်းပုၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ တီႈၶႃႈယူႇၼႆႉ ပဵၼ်ၵၢင်ၶိုၼ်းၼႆၶႃႈၼႃႇ။ မိူဝ်ႈဢွၼ်တၢင်းတီႈၶႃႈတေၼွၼ်းၼႆႉ ၶႃႈၵေႃႈႁၼ်ၶၢဝ်ႇဢွၵ်ႇမႃး ၽႅၼ်ႇလိၼ်ဝႆ ၽႅၼ်ႇလိၼ်ဝႆၼႆဝႃႈ။ မိူဝ်ႈတႄႇမၼ်းတႄႉၵေႃႈ ထၢင်ႇဝႃႈမၼ်းဝႆၼႂ်းၼမ်ႉ ႁႄႉၵေႃႈ ဢမ်ႇပေႃးတိူဝ်ႉႁႅင်းႁႄႉၼႆႉ။ ၽိူဝ်ႇဝႃႈၵၢင်ၶိုၼ်းလိုၵ်ႉၼႆႉ ႁၼ် ဢူဝ်ႈ ႁၼ်ၶႅပ်းႁၢင်ႈဢွၵ်ႇမႃးၼႆၵေႃႈ တူၵ်းၸႂ်ၶႃႈၼေႃႈ။ ၶႃႈၵေႃႈဝႃႈ မိူဝ်ႈၽုၵ်ႈမႃးၸင်ႇၶိုၼ်း ႁူပ်ႉႁူပ်ႉႁႄႉၵေႃႈ ပိုၼ်ၽႄႈၼၼ်ႉၼႃႇၼေႃႈ။ ၶႃႈၵေႃႈ ၸႂ်ဢမ်ႇလီၸွမ်းၶႃႈၼေႃႈ။ ပိူင်ပဵၼ်ၼႂ်းပွၵ်ႈၵမ်းၼႆႉ ႁဵတ်းၸိူင်ႉၼႆၶႃႈၼႃႇ။ မိူဝ်ႈလဵဝ်ၼႆႉ ၽေးသၽႃႇဝၼႆႉၵေႃႈ ဝႆႉမဝ်ၵေႃႈ ဢမ်ႇပေႃးလႆႈယဝ်ႉၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ မီးၼၢင်းယိင်းသၢဝ်ၵေႃႉၼိုင်ႈ ဢႃႇယုလႆႈ 20 ပီၶႃႈ ၵႂႃႇႁဵတ်းၵၢၼ်ဝၼ်းဢွၼ်တၢင်းသုတ်းၼႆႉၵေႃႈ ထုၵ်ႇၺႃးၽူႈၸတ်းၵၢၼ်သႅင်လၢၼ်ႉၼႆႉ ဢဝ်ၵႂႃႇၵၼ်ႉၸၼ်ၼႆဢေႃႈ။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 6 ပီ 2026 ၼႆႉ မီးၼၢင်းသၢဝ်ပီ ဢႃႇယုလႆႈ 20 ပီၶႃႈ ၶဝ်ႈတိူင်ႇလၢတ်ႈတီႈၽူႈသိုဝ်ႇၶၢဝ်ႇၶႃႈၼေႃႈ ဝၢႆးလင်သေ ထုၵ်ႇၺႃးၽူႈၸတ်းၵၢၼ်သႅင်လၢၼ်ႉတၢင်းၵိၼ်တီႈၼိုင်ႈ တီႈဝဵင်းၼၶွၼ်းရၢတ်ႉၸသီႇမႃး ၶျေႃးၵႂႃႇလူလၢႆၼေႃႈ တင်ႈတႄႇဝၼ်းႁႅၵ်ႈ တီႈဢၼ်မၼ်းၼၢင်းၶဝ်ႈၵႂႃႇႁဵတ်းၵၢၼ် ပေႃးယဝ်ႉၵေႃႈ သူင်ႇၶလိပ်ႉဝီႇတီႇဢူဝ်ႇႁၢင်ႈႁႅၼ်းၼႆႉ မႃးလွၵ်ႇငိုတ်ႈပႃး။ ၼၢင်းသၢဝ်ပီလၢတ်ႈဝႃႈ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ၵႂႃႇမိူဝ်ႈဝၼ်းထီႉ 6 လိူၼ်ထူၼ်ႈ 6 တီႈပူၼ်ႉမႃး ပဵၼ်ဝၼ်းဢွၼ်တၢင်းသုတ်း တီႈဢၼ်မၼ်းၼၢင်းၼႆႉ ၵႂႃႇထိုင်တီႈႁဵတ်းၵၢၼ်ၼေႃႈ။ မၼ်းၼၢင်းတႄႉၵေႃႈ တေၵႂႃႇႁဵတ်းၵၢၼ်ပဵၼ်ၵူၼ်း ၶဝ်ႁွင်ႉဝႃႈ ဢဝ်တၢင်းၵိၼ်မႃးတမ်းၼၼ်ႉ တၢင်းထႆးၶဝ်တေႁွင်ႉဝႃႈ พนักงานเสิร์ฟ ၼႆၶႃႈၼေႃႈ။ ၽိူဝ်ႇဝႃႈၵႂႃႇထိုင်တီႈသႅင်လၢၼ်ႉၼႆ မၼ်းၼၢင်းၵႂႃႇထိုင်မွၵ်ႈၵၢင်ၶမ်ႈ 8 မူင်းထိုင် 9 မူင်း ဝူင်ႈၵၢင်ၼၼ်ႉၼေႃႈၶႃႈ။ ၽိူဝ်ႇဝႃႈၵႂႃႇထိုင်ယဝ်ႉၼႆၵေႃႈ ဢမ်ႇႁူပ်ႉထူပ်းႁၼ်ၵူၼ်းတၢင်ႇၵေႃႉတၢင်ႇၵူၼ်းၶႃႈၼႃႇ။ ၶၢဝ်းယၢမ်းသိုပ်ႇမႃးၼႆ ဢၼ်ပဵၼ်ၽူႈၸတ်းၵၢၼ်ဢၼ်ဝႃႈၼၼ်ႉ လႆႈႁူႉၸိုဝ်ႈမၼ်းဝႃႈ ၼၢႆးၵွင်ႉၼႆၶႃႈဝႃႈ ၵေႃႈလႆႈၶဝ်ႈမႃးလၢတ်ႈမၼ်းၼၢင်းဝႃႈ ႁႂ်ႈႁႃတီႈၼင်ႈပႂ်ႉႁေၵမ်းၼိုင်ႈၼႆၼေႃႈ။ ၵမ်းၵေႃႈတေမီးၵူၼ်းႁဵတ်းၵၢၼ်တၢင်ႇၵေႃႉၼႆႉ တေမႃးႁႃဝႃႈ သင်ဝႃႈႁဵတ်းၸိူင်ႉၼႆ။ ၵမ်းၼႆႉၵေႃႈ ဢွၼ်ဢဝ်မၼ်းၼၢင်းၼႆႉ ၵႂႃႇတူၺ်းႁွင်ႈလိုဝ်ႈၼေႃႈ ႁွင်ႈလိုဝ်ႈၵူၼ်းႁဵတ်းၵၢၼ် ယူႇလင်လၢၼ်ႉ သင်သေႁဵတ်းၼႆၼႃႇ။ မိူဝ်ႈၽွင်းၼင်ႇၼၼ်ၶႃႈ မၼ်းၼၢင်းၼႆႉၵေႃႈ ပႆၵႂႃႇၸွမ်းၼေႃႈ ယွၼ်ႉၵွပ်ႈပိူဝ်ႈႁၼ်ထိုင်ဝႃႈ ပဵၼ်ၽူႈၸတ်းၵၢၼ် ယဝ်ႉၵေႃႈဝူၼ်ႉဝႃႈ မီးၵူၼ်းႁဵတ်းၵၢၼ်တၢင်ႇၵေႃႉတၢင်ႇၵူၼ်း လႅပ်ႈတေမီးဝႆႉယူႇတီႈႁွင်ႈလိုဝ်ႈဝႃႈ သင်ဝႃႈႁဵတ်းၸိူင်ႉၼႆ တိုၵ်ႉႁၢင်ႈႁႅၼ်းတူဝ်ၵၼ်ယူႇသင်ယူဝ်ႉ ႁဵတ်းၸိူင်ႉၼႆ။ ၽိူဝ်ႇဝႃႈၵႂႃႇထိုင်တီႈႁွင်ႈလိုဝ်ႈယဝ်ႉၼႆ ၼၢႆးၵွင်ႉၼၼ်ႉၵေႃႈ လႆႈၸၼ်ဢဝ်မၼ်းၼၢင်းၼႆႉ လူင်းၵႂႃႇတီႈၼွၼ်း တီႈၵူႇတီႈၼွၼ်းၶႃႈ။ ၵမ်းၼႆႉၵေႃႈ လူလၢႆၵၼ်ႉၸၼ်မၼ်းၼၢင်း မၼ်းၼၢင်းၼႆႉၵေႃႈ ၶတ်းၸႂ်ပၢၵ်ႈပႅတ်ႈၶႃႈၼေႃႈ လွင်ႈဝႃႈမၼ်းၼၢင်းဢမ်ႇယွမ်းၼႃႇ သင်ၼႃႇ ႁဵတ်းၸိူင်ႉၼႆၶႃႈ။ ၵူၺ်းၵႃႈဝႃႈ မၼ်းၼၢင်းၼႆႉၵေႃႈ ဢမ်ႇပေႉလႆႈႁႅင်းၽူႈၸၢႆးၼႆလႄႈ ၸင်ႇလႆႈပဵၼ်ၵႂႃႇၸိူင်ႉၼၼ်ၼႆၶႃႈၼေႃႈ။ ၼၢင်းသၢဝ်ပီလၢတ်ႈထႅင်ႈဝႃႈ မၼ်းၼၢင်းၼႆႉ တိူဝ်ႉၸႂ်တႄႉတႄႉ လွင်ႈတၢင်းတီႈဢၼ်လႆႈၵိူတ်ႇၶိုၼ်ႈပဵၼ်ၼႆႉ မၼ်းၼၢင်းၵူၺ်းပဵၼ်လုၵ်ႈဢွၼ်ႇၶႃႈၼေႃႈ တင်ႈၸႂ်တေၵႂႃႇႁႃၵၢၼ်ႁႃငၢၼ်း ၵႂႃႇႁဵတ်းၵၢၼ် ၵႂႃႇႁႃငိုၼ်းလဵင်ႉတူဝ်ၸဝ်ႈၵဝ်ႇ ၵူၺ်းၵႃႈဝႃႈ သမ်ႉမႃးၺႃးလွင်ႈႁၢႆႉႁၢႆႉၸိူင်ႉၼႆ လူၺ်ႈတီႈမၼ်းၼၢင်းယင်းပႆႇလႆႈတႄႇၵၢၼ်တႄႇငၢၼ်းၼႆဢေႃႈၼေႃႈ။ လုၵ်ႈၵႃႉၵေႃႈ ယင်းပႆႇၶဝ်ႈမႃးတီႈၼႂ်းသႅင်ႇၼႂ်းလၢၼ်ႉ မိူဝ်ႈၽွင်းတီႈဢၼ်ပဵၼ်ၼၼ်ႉၼႆၶႃႈ။ ၼၢႆးၵွင်ႉၼႆႉၵေႃႈ လႆႈသူင်ႇၶလိပ်ႉဝီႇတီႇဢူဝ်ႇ လွၵ်ႇငိုတ်ႈမၼ်းၼၢင်းမႃးထႅင်ႈ ႁဵတ်းၸိူင်ႉၼႆ မၼ်းၼၢင်းၵေႃႈ ယိင်ႈၶႅၼ်းၵူဝ်ၼႃႇ ၸိူင်ႉၼႆဢေႃႈ။ မၼ်းၼၢင်းလႆႈႁပ်ႉႁူႉဝႃႈ ၼၢႆးၵွင်ႉၼႆႉ မၼ်းတႄႉၵေႃႈလၢတ်ႈဝႃႈပဵၼ်ၸဝ်ႈသႅင်လၢၼ်ႉဝႃႈ တႄႉတႄႉယဝ်ႉၵေႃႈ ပဵၼ်ၽူႈၸတ်းၵၢၼ်သႅင်လၢၼ်ႉၵႃႈၼၼ်ႉၵူၺ်း။ ယဝ်ႉၵေႃႈလႆႈႁူႉထႅင်ႈဝႃႈ ဢၼ်ၺႃးၸိူင်ႉၼႆၼႆႉ ဢမ်ႇၸႂ်ႈမၼ်းၼၢင်းၵေႃႉလဵဝ်ဝႃႈ ၵူၺ်းၵႃႈဝႃႈ မီးၼၢင်းယိင်းထႅင်ႈတၢင်ႇၵေႃႉတၢင်ႇၵူၼ်း ဢၼ်ယၢမ်ႈထုၵ်ႇၺႃးၼၢႆးၵွင်ႉၼႆႉ ႁဵတ်းတီႈၸိူင်ႉၼႆမႃးယဝ်ႉ မိူၼ်ၵၼ်မွၵ်ႈ 10 ၵေႃႉၸိူဝ်းၼႆႉ။ ၼႂ်းၼၼ်ႉၵေႃႈလႆႈႁူႉဝႃႈ မီးၼၢင်းယိင်းဢၼ်ဢႃႇယုတိုၵ်ႉလႆႈ 17 ပီ ၵႃႈၼၼ်ႉၵူၺ်းၼႆဢေႃႈ။ မၼ်းၼၢင်းတႄႉၵေႃႈ ယိုၼ်ယၼ်ၼင်ႇတႄႉတႄႉဝႃႈဝႃႈ တေတိူင်ႇလၢတ်ႈၽူႈမီးပုၼ်ႈၽွၼ်းၶဝ် ႁႂ်ႈဢဝ်တၢင်းၽိတ်း ၽူႈၸတ်းၵၢၼ်ၵေႃႉၼႆႉႁႂ်ႈလႆႈၼႆၶႃႈ။ ယဝ်ႉၵေႃႈ တုၵ်းယွၼ်းထိုင်ၽူႈမီးပုၼ်ႈၽွၼ်းၶဝ် ႁႂ်ႈႁိပ်ႈၼႅတ်ႈဢဝ်တူဝ်ၵူၼ်းတီႈဢၼ်ႁဵတ်းၽိတ်းၼႆႉ မႃးပၼ်တူတ်ႈတၢမ်ႇ ၼင်ႇဝႆးၽႆးသေၵမ်း ပိူဝ်ႈတႃႇဢမ်ႇႁႂ်ႈမၼ်းၸၢႆးၼၼ်ႉ ၵႂႃႇႁဵတ်းႁၢႆႉပႅတ်ႈ ဢၼႃႇၵၢတ်ႈၶွင်ၼၢင်းယိင်းတၢင်ႇၵေႃႉတၢင်ႇၵူၼ်းထႅင်ႈ ႁဵတ်းၼႆဢေႃႈ။ ၵမ်းၼႆႉ ၽူႈသိုဝ်ႇၶၢဝ်ႇၶဝ်ၼႆႉၵေႃႈ လႆႈတိတ်းတေႃႇၵပ်းသိုပ်ႇၵႂႃႇတီႈ ၼၢင်းသၢဝ် သီႇရိၵၼ်ယႃႇၽွၼ်း ဢႃႇယု 44 ပီ ပဵၼ်ၵႅမ်ၽူႈၸတ်းၵၢၼ်သႅင်လၢၼ်ႉၼၼ်ႉ လၢတ်ႈဝႃႈ ဢမ်ႇၸႂ်ႈလႆႈဝႃႈတဵၵ်းလူလၢႆၵၼ်ႉၸၼ်ဝႃႈ ၵူၺ်းၵႃႈဝႃႈ မၼ်းပဵၼ်လွင်ႈယွမ်းၼင်ႇၵၼ်တင်းသွင်ၾၢႆႇ။ ၶႂ်ႈဝႃႈတႄႉၵေႃႈ ၽူႈယိင်းၵေႃႈယွမ်းဢေႃႈၼႆ။ ယွၼ်ႉၵွပ်ႈပိူဝ်ႈဝႃႈ ဝၼ်းတီႈဢၼ်ပဵၼ်ၼႆႉ ပဵၼ်ဝၼ်းႁႅၵ်ႈတီႈဢၼ်ၼၢင်းယိင်းသၢဝ်ၵေႃႉၼႆႉ မႃးႁဵတ်းၵၢၼ် ပေႃးယဝ်ႉၵေႃႈ ႁၼ်ဝႃႈၼၢင်းယိင်းသၢဝ်ၵေႃႉၼႆႉ မီးလွင်ႈၸမ်ၸမ်ၸႂ်ၸႂ် ၸမ်ၸႂ်ၵၼ်တင်းၽူႈၸတ်းၵၢၼ်သႅင်လၢၼ်ႉ ၵွၼ်ႇတီႈၶႃသွင်ၵေႃႉၼႆႉၵေႃႈ တေပႆၵႂႃႇၸွမ်းၵၼ် ပႆၵႂႃႇတီႈႁွင်ႈၼွၼ်းႁွင်ႈလိုဝ်ႈၼၼ်ႉ ၸွမ်းၵၼ် ၼင်ႇတဵမ်ဢူၵ်းတဵမ်ၸႂ် ဢမ်ႇလႆႈဝႃႈမီးလွင်ႈတဵၵ်းတဵင်ဢီႈသင်ၼႆဢေႃႈ။ ဝၢႆးလင်သေပဵၼ်ၵႂႃႇၸိူင်ႉၼၼ်ယဝ်ႉၼႆ ၼၢင်းယိင်းသၢဝ်ၵေႃႉၼႆႉၵေႃႈ လႆႈသူင်ႇၶေႃႈၵႂၢမ်းမႃးတီႈၽူႈၸတ်းၵၢၼ်လၢၼ်ႉႁေၵေႃႈ ယွၼ်းငိုၼ်း 3000 ဝၢတ်ႇၼႆဝႃႈ။ တၢင်းသႅင်လၢၼ်ႉၼႆႉၵေႃႈ မီးသၢၵ်ႈသေႇလၵ်းထၢၼ်ဢၼ်ၼႆႉပႃး ၵွပ်ႈၼၼ်လႄႈ မၼ်းၵေႃႈၼႄႁႂ်ႈႁၼ်ဝႃႈ သင်ဝႃႈထုၵ်ႇၺႃးလူလၢႆတႄႉတႄႉၼႆၸိုင် တေမီးလွင်ႈယွၼ်းငိုၼ်းၸိူင်ႉၼႆမႃးယူႇႁႃႉ။ ၼၢင်းၵေႃႉၼႆႉၵေႃႈ ဢမ်ႇလႆႈမီးလွင်ႈႁွင်ႉသႅၼ်ႇသဵင်လင် ဢွၼ်ႇဢၢၼ်ႇမေႃးမႄးဢီႈသင် မိူဝ်ႈၽွင်းတီႈမၼ်းၼၢင်းထုၵ်ႇၺႃးလူလၢႆၵၼ်ႉၸၼ်ဝႃႈသင်ဝႃႈ ၸိူဝ်းၼႆႉ ၵွပ်ႈၼၼ်လႄႈ ယုမ်ႇဝႃႈပဵၼ်လွင်ႈပဵင်းပေႃးၸႂ်ၼင်ႇၵၼ်တင်းသွင်ၾၢႆႇၵူၺ်း ႁဵတ်းၼႆဢေႃႈ။ ၶဝ်တႄႉၵေႃႈလၢတ်ႈၵႂႃႇၸိူင်ႉၼႆၼႆၶႃႈ။ ပေႃးယဝ်ႉၵေႃႈ လၢတ်ႈပႃးထႅင်ႈဝႃႈ လွင်ႈတီႈဢၼ်ၼၢင်းၵေႃႉၼႆႉ ဢဝ်လွင်ႈၸိူဝ်းၼႆႉ ၵႂႃႇတႅမ်ႈတၢင်ႇၼိူဝ်သိုဝ်ႇတူင်ႇၵူၼ်း ထိုင်တီႈႁဵတ်းႁႂ်ႈတိူဝ်ႉၶိူၵ်ႈ သႅင်လၢၼ်ႉဝႃႈသင်ဝႃႈ ၸိူဝ်းၼႆႉၼႆႉၼႆ ဢၼ်ပဵၼ်ၼၢႆးၵွင်ႉၽူႈၸတ်းၵၢၼ်ၼၼ်ႉၼႆ တိုၵ်ႉၵဵပ်းႁွမ်တွမ်ၸူႉ ၶေႃႈမုၼ်းသၢၵ်ႈသေႇလၵ်းထၢၼ်မၼ်းႁေၵေႃႈ တေၸွႆႈတြႃးဢဝ်တၢင်းၽိတ်းမိူၼ်ၵၼ်ၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ။ ပီႈၼွင်ႉႁဝ်းၶဝ် တေယုမ်ႇၽႂ်ၶႃႈၼႄႇ။ တေယုမ်ႇၼၢင်းယိင်းသၢဝ် ဢႃႇယု 20 ပီႁႃႉ ဢမ်ႇၼၼ်ၵေႃႈ ယုမ်ႇတၢင်းၾၢႆႇၵႅမ်ၽူႈၸတ်းၵၢၼ်သႅင်လၢၼ်ႉၼၼ်ႉလၢတ်ႈႁႃႉ။ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ ၼႆၶႃႈၵေႃႈ ဝူၼ်ႉဝူၼ်ႉဝႃႈ တေၸၢင်ႈပဵၼ်တွၼ်ႈသွၼ်ၶႃႈၼေႃႈ တွၼ်ႈတႃႇၼၢင်းယိင်း ဢၼ်တေၵႂႃႇႁဵတ်းၵၢၼ်တီႈလႂ်တၢင်းလႂ် သေဢမ်ႇဝႃႈၼႆၶႃႈၼႃႇ ပေႃးပဵၼ်ႁႅင်းၵၢၼ်ယၢၼ်မိူင်းလႄႈ ၸိူင်ႉၼႆ ၶႅၼ်းလီၾၢင်ႉၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။